သဵၼ်ႈတၢင်းလူင် ဢၼ်တီႈမေႃၵွၼ်ႇၸုၵ်းဝႆႉတေႃႈလဵဝ်ၼႆႉၼႆႉ မၼ်းတေပဵၼ်သဵၼ်ႈတၢင်းလူင် ၵတယႃႇ တၢင်ႉယၢၼ်းၵႂႃႇလႃႈသဵဝ်ႈၶႃႈဢေႃႈ။ မၼ်းတေပဵၼ် မြို့ရှောင်လမ်း ၶႃႈၼႃႇ။ ဝၢႆးမႃးၼႆႉၼႆႉ မၼ်းတေၸၢင်ႈပဵၼ်သဵၼ်ႈတၢင်းလူင် ဢၼ်တီႈၵူၼ်းၵိုၼ်းငိုၼ်းၶွၼ်ႈၶႃႈဢေႃႈ။ ယွၼ်ႉပိူဝ်ႈဝႃႈ မၼ်းတေတေႃႇသဵၼ်ႈတၢင်း တၢင်းၵႂႃႇထမ်ႈၼၢင်းၸမ်ႇပူး ဢၼ်တေႁဵတ်းၸၼ်ႉၸွမ်ပုတ်ႉထတၵ်ႉကတူဝ်ႇၼႆႉၶႃႈ။ ႁိမ်းၶၢင်ႈသဵၼ်ႈတၢင်းလူင်ၼႆႉၼႆႉ တေမီးပီႈၼွင်ႉမႃးဢၢပ်ႈဝႆႉတီႈမေႃၵွၼ်ႇၶဝ်ၼႆႉ တေမီးတႃႇသီႇလွၵ်းၶႃႈ။ ၼိုင်ႈလွၵ်းၼႆႉ 100 ပၢႆၵူၺ်းၶႃႈဢေႃႈ။ တႄႇဝႃႈ ၸဝ်ႈမၼ်းၼႆႉ တေၶၢႆတင်းသီႇလွၵ်းၵမ်းသိုဝ်ႈၶႃႈၼေႃႈ။ ၶၼ်ယွၼ်းမၼ်းတႄႉၵေႃႈ 700 သႅၼ်ၶႃႈ။ တေၶႅၼ်းသဵၼ်ႈတၢင်းလူင်ၼႆႉ ႁႂ်ႈၼိုင်ႈလွၵ်းၵူၺ်းၶႃႈၼေႃႈ။ တေပဵၼ်သီႇလွၵ်းၸပ်းၵၼ်ဝႆႉယဝ်ႉၶႃႈ။ တီႈလိၼ်ဢၼ်ၼႆႉတႄႉၵေႃႈ မၼ်းတေၶဝ်ႈၼႂ်းပွၵ်ႉ 8 ဝၢၼ်ႈထမ်ႈၼႆၶႃႈ။ ဢၼ်ၵႆသဵၼ်ႈတၢင်းလူင်ၼႆႉ ၼိုင်ႈလွၵ်းၵေႃႈ ၶၼ်ၶၢႆပၼ်ပိူၼ်ႈ ပိူၼ်ႈၶၢႆၵၼ် ပၢၵ်ႇႁိမ်းႁွမ်းမၼ်းၶႃႈဢေႃႈ။ ဢၼ်ၼႆႉသမ်ႉ ၸမ်သဵၼ်ႈတၢင်းလူင်ၼႆႉ ပၢၵ်ႇႁိမ်းႁွမ်းၼႆႉ တေလႆႈဝႃႈ ၵႃႈၶၼ်သင်ထုၵ်ႇယူႇၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် သွၵ်ႈႁႃလွၵ်းလိၼ် ပၢၵ်ႇႁိမ်းႁွမ်းႁေ ၶႂ်ႈႁႂ်ႈမၼ်းၸမ်သဵၼ်ႈတၢင်းလူင်ႁေ ၶႂ်ႈသိုဝ်ႉငွမ်းဝႆႉႁႃႉ ဢမ်ႇၼၼ်ၵေႃႈ ၶႂ်ႈသိုဝ်ႉယူႇၼႆၵေႃႈ တေသင်ထုၵ်ႇလႆႈၶႃႈၼေႃႈ။ သူၼ်ၸႂ်ၵပ်းသိုပ်ႇတေႃႇမႃးလႆႈ တီႈမၢႆၾူၼ်းမေႃၵွၼ်ႇလႆႈၶႃႈ။